ဢူဝ်ႈ မႂ်ႇသုင်ၶႃႈ လႆႈၵေႃႉလႅင်းသဵင်ႈ မႃးလဵၼ်ႈၵဵမ်းမႅဝ်း လဵၼ်ႈၵၼ်တေႃႇၶႃႈ။ ဝၢႆး မၢႆ 38 ဢူဝ်းႁူဝ်း လဵၼ်ႈၵၼ်မႃး ၶၢဝ်းတၢင်းပေႃးႁိုင် မၢႆ 37 ၶႃႈ ဢၼ်ၵႂႃႇ တတ်းၶလိပ်ႉဝႆႉတီႈ ပီႈႁၢႆယၵ်ႉလူင်ၼႆႉၼႃႇၼႃႇ။ ၵမ်းၸႂ် ၼႆႉ ပီႈႁၢႆယၵ်ႉ ႁိူၺ်း လိုမ်းဝႃႈ လိုမ်းတီႈဢႃႈ။ မူႇ ဢဝ်ပဵၼ်ဝႃႈ ပီႈႁၢႆယၵ်ႉ ယူႇတၢင်းမုၼ်းလႄႈ ၶႃႈ ဢွၼ်ၵၢင်ႇ ဝႃႈတႆးၵေႃႉၶဝ် တူၺ်းၵေႃႈတေႁူႉ ၶႃႈဝၢပ်ႇမႃးတီႈၼႆႈဝႅတ်ႉဢႃႈ လႆႈမႃးတတ်းၶလိပ်ႉတီႈၼၼ်ႈဢဝ်ၼႃႇ။ ၶလိပ်ႉပူၼ်ႉ ၶလိပ်ႉ ၽႂ်လိုမ်းၶိုၼ်ႈဢဝ် သၢႆၶေႃးတီႈၼႆႈၼႃႇ ႁေႃၶွႆးသႄႇလူႇဝိတ်ႉၼႃႇ။ ၵမ်း ယွၼ်ႉဝႃႈ ၵႂႃႇတူၵ်းၵူမ်းၵမ်း။ ဝၢပ်ႇမႃးတူၵ်းၵူမ်း။ ႁပ်ႉလၢတ်ႈ။ Well, I took you no matter. Lay out your arms. ၸိူမ်လၢပ်ႈ လၢပ်ႈယႂ်ႇ ဢူဝ်ႈ လၢပ်ႈယႂ်ႇ ဢမ်ႇလႆႈ ၸိူမ်ယင်းဢႃႇလီ။ ၸိူမ်ဢၼ်ၼႆႉၵေႃႈလီ ၸိူမ်ထၼူၵေႃႈလီ။ Greeting. Are you here for ထုလီ ထုလီ ဢသဝိၼ်းႁူဝ်ၶၢတ်ႇ လူႇထဵဝ် လိုမ်းၸိုဝ်ႈ လၢႆႁၢင်ႈ ၽႂ်ၶႂ်ႈလၢႆ မႃးလၢႆတီႈၵၸူၵ်ႈ တီႈမၢၼ်ႇၸမ်ၼႆႉ ၽႂ်ၶႂ်ႈလၢႆႁၢင်ႈ။ ယွၼ်းၵွတ်ႇတူၺ်းၼွင်ႉၽေးႁေဢိတ်းလူး။ Would you like me to hold you? The blessing. Would you like to? Now, ၵွတ်ႇ come closer. ၵူၼ်းယိင်းၵွတ်ႇၵၼ်။ You are so very warm. ท่านนี้อบอุ่นจริงๆ เกี่ยวกับโรเจอร์ I heard that you lent a hand to dear Roger. He seemed positively elated. He must be possessed of great mental fortitude. It anchors his will and sustains him, despite his grievous wounds. You truly are a champion to dear Roger and myself too. ၵိင်ႇလဵဝ် ၵိင်ႇလဵဝ် ပူႇသႃႇယၼ်။ Then good day to you, my dear. မႃႇလိၵႃႇ ရူဝ်ႇၵျႃႇ သီႇငႄႈၵႅဝ်ႈယူႇ ရူဝ်ႇၵျႃႇ သီႇငႄႈၵႅဝ်ႈယူႇ ႁႃတူၺ်းလူး ဢဝ်ပႆသီႇငႄႈႁႄႉ။ သီႇငႄႈၵႅဝ်ႈ။ သိုဝ်ႉၶူဝ်း လႃႈ ၶျိၼ်းၼီႈ လဵၼ်ႈၼၼ်ႉလႃႈ။ ဢူဝ်ႇၶေႇ မူတ်းထုရၼႆႉဢေႃႈ။ လိူဝ်တီႈဢၼ်ၶၢမ်ႈပႃႇလႆႈၵၢင်ၼႃႇ တီႈ လႄႈၵေႃႈ တီႈဢၼ်လဵၼ်ႈၵၢဝ် သီႇလႃႇ သီႇလႃႇလပ်ႉ ယူႇၸိူင်ႉၼႆၵေႃႈလႄႈ ဢၼ်ၼႆႉ လိုမ်းပႆလႄႈ ႁႃတီႈၵိူတ်ႇၼႆႉ။ ဢူဝ်ႇၶေႇ ၵိူတ်ႇတီႈၼႆႈလႄႈ ၵႂႃႇႁႃၼေႇၽေႇလီးဢႃႈ။ သိုဝ်ႉၶွင်ဢၼ်ၼႆႉ ၸႂ်ဢိတ်းၼေႃႈ။ ငိုၼ်းၼမ်ဢႃႈ။ ဢေႃႈ ၶၢႆၵႃႈၵႆႇ သိုဝ်ႉဝႆႉဢဝ်လႃႈ။ ဢူဝ်ႇၶေႇ။ လႅဝ်းဝႃႈတၢင်းၼႆႈဢဝ်ၶႃႈ ႁႃၼေႇၽေႇလီးဢႃႈ ၼေႇၽေႇလီးလူး။ လၢႆလၢပ်ႇၵမ်းၼေႃႈ။ ၶၢဝ်ႇဢၼ်မႃးဝႃႈၼၼ်ႉၼႆႉ မၼ်းယၢင်ႇၼႃႇ ၵေႃႈမႃးလႆႈယၢဝ်းယူႇၼၼ်ႉၼႃႇ။ လၢႆးၶူဝ်းလဵၼ်ႈဢၼ်လႃႈၵေႃႈလႆႈၼႃႇ ၶၼ်ၵၼ်လႅၵ်ႈမႃး။ ၶၼၢတ်ႈပဵၼ်သၢႆဝဵတ်ႉၼႆႉ ၸႂ်ႈ မီးတမီးၼႂ်းဢၼ် ၼႂ်းမၢၼ်ႈယၢင်ႇဢႃႈ ၼႂ်းဢၼ်လွင်ႈမၢၼ်ႈ။ ၸႂ်ႈ ၼႃႈႁေႃၶမ်းမၢၼ်ႈ။ ၼၼ်ႉလူး ၼင်ႇၼၼ်ႉလူး ၼွင်ႉၼေႇၽေႇလီးဢႃႈပီႈ။ Oh, it's you. Well, what do you make of it? What's happened to this village? I witnessed a sight much the same in my infancy. The oppression of the weak. Murder and pillage unchecked. A waking nightmare made by men. But this time, I'm a woman grown, and though the suffering cannot be undone, I can still mete out justice. Justice to the oppressors. Let the scars I carve remind them. I am Nepheli Loux, warrior. I am Nepheli Loux, warrior. ဢၼ်ၼႆႉ လၢတ်ႈယၵ်းၶၢႆႁႃႉ။ ဢူဝ်း ယႃႇတူဝ်ဢွၼ်ႇၼႆႉ မီးလၢႆတူဝ် မူႇၼႃႇ မီးသၢမ်တူဝ်ယဝ်ႉၼႄႇ ၶႃႈတွင်းၼႄႇ။ ၶႃႈမႃးပိုတ်ႇဢဝ်ၼႃႇၼႆႉ မၼ်းပိုတ်ႇဢဝ်ဝႃႈ မႃးပိုတ်ႇဝႃႈၼၼ် တဵမ်ဝႃႈၼၼ်ဢဝ်ဝႃႈ။ တႄႇဝႃႈ ၵွႆးၼႃႇ ဢမ်ႇလႆႈ သၵ်းပွၼ်း ယဝ်ႉၵေႃႈ လဵၼ်ႈတီႈလၢၼ်ႉလဝ်ႈၵေႃႈ ဢမ်ႇလႆႈၵေႃႈဢဝ်။ ၼႃႈတေတၢႆဢဝ် ၵတ်ႉၵႃႈၵႅၼ်ႇၶႄႇလႃႈ။ ၼႆႉပဵၼ်ႁုၼ်ႇႁႆၼႆႉ ၶွင်လပ်ႉဢႃႈ လဵၼ်ႈတီႈလၢၼ်ႉလပ်ႉဢႃႈ ပဵၼ်ၶွင်လပ်ႉ။ Please, no. Dear me. I haven't a clue. No secrets lie with me, not a one. Oh, please leave me be. Wait, then. You're not one of them? Well, what a relief. Oh, goodness me. I am Aldous. An Albinonic. As you can see, we're finished. The whole village is finished. The cursemongers have destroyed everything. No one that remains has their wits about them. I beg you, would you look after this medallion? You must keep it out of the cursemongers' hands. ၼႆႉ လႆႈမႃး လဵၼ်သီႇလႃႇ လပ်း ပိုၵ်ႉသႃသၵ်ႉသိတ်ႉၶႂႃဝႃႈ။ And if you should meet the young Albinauric Latenna, then please give it to her. ပေႃးႁၼ် ယၢင်ႇဢႃႈ မၼုတ်ႉငိုၼ်း ၵူၼ်းယိင်း ယၢင်ႇ ႁႂ်ႈၶႃႈပၼ် ၵူၼ်းယိင်းၼၼ်ႉၼႆဝႃႈ ၽၢၵ်ႇဝႆႉ။ ဢၼ်လၢတ်ႈထိုင်ပဵၼ်ၼွင်ႉၵေႃႉၼႃႇ လႃႇတီႇၼႃႇ သီငိုၼ်း ၶႃႈဢွၼ်ၵႂႃႇဢဝ်ၼၼ်ႉၼႃႇ။ ၵမ်းဢဝ်ၵႂႃႇ ၵမ်းဝႃႈပႆဢဝ်ၵႂႃႇပၼ် ဢဝ်မႃးပွတ်းၵွၼ်ႇ။ ၼမ်ႉတဝ်ႈလူတ်ႉ။ ၼႆႉပဵၼ် ယၢင်ႇဢႃႈ သၢႆး ၼၵ်ႉရူပ်ႉၼေႇၽေႇလီႇလူႇ သမ်ႇမွၼ်ႇမႃးၸွႆႈလႆႈၼႃႇ။ ယဝ်ႉ။ မၢင်ဢႃႈႁဝ်း မၢင်ဢႃႈႁႃႉ ဢႃႈၼွင်ႉၼေႇၽေႇလီႇ။ ဢိူဝ်ႈ ၼႆႉ ၼွင်ႉၼေႇၽေႇလီႇပီႇၼႃႇ ၸိုင်ၼႃႇ ပၢပ်ႇ။ ဢူဝ်းႁူဝ်း လၢပ်ႇၶႃႈႁႅင်းလႃႈဝႃႈ ပွတ်းၵၸွၵ်ႇၵၢင် ပွတ်းပေႃးၵၸွၵ်ႇၼႃႇလႄႈ လၢပ်ႇၶႃႈၶီႈၵူင်းၼႃႇလႃႈလူး။ ၼႆႉဢႃႈ လီတႃႉ ႁူဝ်လွၼ်ႉ တႃႉၾႆးဢမ်ႇမႆႈႁူဝ် ၾႆးတႃႉဢမ်ႇမႆႈႁူဝ်။ ဢူၺ်း ယူႇၼႂ်းၾႆးၵေႃႈဢမ်ႇမႆႈလႃႈဝႃႈ ၶႅၼ်ႇၸႃႉ ၵူၼ်းလီ ၾႆးဢမ်ႇမႆႈ။ ဢူဝ်ႇၶေႇ ၵႂႃႇႁႃၼွင်ႉဢၼ်ၼၼ်ႉယဝ်ႉဝႃႈ။ ၵူၼ်းထဝ်ႈဢဝ်သတ်း ၼၵ်ႉရူပ်ႉၼေႇၽေႇလူႇ ၼေႇၽေႇလူႇလီ ၼေႇၽေႇလီလူႇ ဝၢပ်ႇၵႂႃႇႁႃၼွင်ႉလႃႇတီႇၼႃႇ ဢဝ်လဵၼ်သီႇလႃႇ ၽၢႆႇၶႂႃပၼ် မၼ်းဢဝ်ၼႃႇ တေပၼ်ႁဝ်း မၼ်းတေပၼ်ႁဝ်းဢဝ် ဝႃႈပူႇၼၼ်ႉဝႆႉၸႂ်ႁဝ်း မၼ်းတေဝႆႉၸႂ်ႁဝ်း တေယွၼ်းဢွၵ်ႇၶၢဝ်းတၢင်းၵႂႃႇ ၸွမ်းႁဝ်းၶိုၼ်ႈၵႂႃႇတီႈလၢတ်ႈသူင်ႇဢတတ်းၼႃႇ မႃးတီႈလၢတ်ႈသူင်ႇဢတတ်း ၵႂႃႇယၢင်ႈပုၼ်ႉၼေႃႈ ၵႂႃႇၵႆၼႃႇ မၼ်းတေမႃးပဵၼ် မႃးႁဵတ်းလၢင်ႉသမ်ႇမွၼ်ႇႁဝ်း။ I told the all-hearing brute already. that I possess no such medallion? Or have you come to take more from me? Was my other half not enough? What? Do you speak true? So old Albus entrusted his medallion to you. Then I've no choice but to trust that this was his dying will. Let's try again. I'm Latenna, an Albinauric, the same as old Albus. My apologies for my coarse words earlier. I presumed the worst, seeing that you're another tarnished like that all-hearing brute. I hope that you will forgive me. The medallion's better off in your hands anyway. Would you consider doing me a great service? I must go back. There is something I must do, even if I must say farewell to my wolf Lobo. Will you show me the way to the land of Miquella's Haligtree? If you accept, I would gladly apprise you of the whereabouts of the medallion's other half. Thank you kindly. They say the other half of the medallion is beyond the Forbidden Lands, north of the Erdtree, in Castle Sol, on the mountaintops of the Giants, accessible by the Grand Lift of Rold. Then I suppose it's time. Farewell, Lobo. My faithful wolf. My better half. I will go with the Tarnished, so that our journey will not have been in vain. Forgive me, Lobo. လူဝ်ႇပူဝ်ႇ ယၢၵ်ႇၵၢပ်ႈမႃးၼႃႇ။ Call upon me when needed, and I will fight at your side. ၵေႃႈ ၶႂ်ႈသမွၼ်ၵေႃႈလႆႈ တေတေႃႇသူႈတူဝ်ပၼ်ႁဝ်း ဝႃႈၼႃႇ။ တေႃႇသူႈ။ ဢူဝ်ႇၶေႇ ၵႂႃႇတူၺ်းတၢင်းၼႃႈတူၺ်းလူး ႁႂ်ႈမႃးလၢႆးၵၢၼ်ၵၼ်ၼႃႇ။ မီးယၢင်ႇပၼ်ၵဵပ်းၼေႃႈ။ လူပ်းပႅပ်ႇတီႇၵျီႇတႄႇ ၶဝ်ႈ 700 ယင်းၵျၢင်ႉၵႂႃႇ။ မၼ်းလူဝ်ႇမီးၶွင်မၼ်းၵဵပ်းတႄႉ။ လၢပ်ႇၽလိၵ်ႈၵႅဝ်ႈဢႃႈ။ ဢူဝ်ႇၶေႇ သုတ်းယဝ်ႉၼႃႇ မီးယၢင်ႇၵႅဝ်ႈ ၵႅဝ်ႈၵႃႈၼႆႉဝႆႉဝႃႈ။ တၢင်းပူၼ်ႉၵေႃႈ ၵႂႃႇမႃးဢဝ်ၼၼ်ႉၼႃႇ။ တူၺ်းၶလိပ်ႉၵဝ်ႇၶႃႈလႄႈ ဝႃႈၶႂ်ႈႁူႉ ဝႃႈၶႂ်ႈႁၼ် လိူဝ်တၢင်း ဝႆႉလၢႆးၵႃႈယင်းဢႃႈ ၵေႃႈသီႇလၵ်းၶၢင်ႈ ယူႇလႂ်ဝႃႈ။ ၼႆယဝ်ႉ ယူႇၼႆႉ ၵမ်း ႁႃတီႈဝၢပ်ႈလူင်းၵမ်း ဝၢပ်ႈၼႆႉ ဝၢပ်ႈၼႆႉလူင်းၼႆႉ ဢဝ်ၽွၼ်းၸမ် ႁေႃသီႇလၵ်းၶၢင်ႈပုၼ်ႉ ၵႆၵႆပုၼ်ႉ။ ႁဝ်းၵေႃႈ သိုဝ်ႉၵႂႃႇထႅင်ႈ ၵႂႃႇတီႈလၢတ်ႈသုင် ႁဝ်းတတ်းတၢင်းၵႂႃႇယွၵ်ႇၼၼ်ႉ တၢင်းတၢင်းၶႃႈ မၼ်းလႆႈဝၢင်းၵၼ်ၼႃႇ။ ဢၼ်ၶႃႈ ဢွၼ်ဝႅၼ်ၶမ်း ၶွင်ႁိုၵ်း ဢွၼ်ဝႅၼ်ၶမ်းယင်းဢႃႈ ၵေႃႈလႆႈႁွင်ႉဝႃႈ ၼႃႈၽႃ တူၵ်းၵႂႃႇတၢႆသွင်သၢမ်ၵမ်း။ ဢူၺ်း တီႈၼႆႈမီးၼၢႆးမိၼ် ၶႃႈၼၢႆးမိၼ်ၵွၼ်ႇ။ မၼ်းၼင်ႈႁွင်ႉၵႂၢမ်းယူႇၼႃႇ။ ဢူဝ်ႇၶေႇ လဵပ်ႈလွႆႉ။ လူဝ်ႇဢပ်ႉမႃးၼႃးယဝ်ႉဝႃႈ။ မႃးၼႃးမၼ်းမူတ်းဝႆး ၵမ်းၵမ်းမူၼ်ႈလီ။ တေၵႂႃႇၽၢမ်းလုၼ်းမႃးဢပ်ႉမႃးၼႃးယဝ်ႉ။ ဢိူဝ်ႈ တီႈၼႆႈ မိူၼ်ၶႃႈပၼ်လႆႈမႃးဝႆႉလႃႇဝႃႈ ၵုင်ႇၼမ်ၼမ်ၼႃႇ။ မီးၸိူင်ႉၼႆ ဢမ်ႇၵူဝ်ႁင်းလႃႈ၊ ၶဝ်ႈႁႅင်းၼႆ ဢမ်ႇၵူဝ်ႁင်းလႃႈ။ ၼႆႉႁႃႉ ၵုင်ႇ ၵုင်ႇၵႃႈၼႆႉၵေႃႈ တၢင်းၶႅၼ်ႇယူႇ ဝႃႈၼၼ် ႁၼ်ၶႅၼ်ႇၼႃႇဝႃႈ။ ဢူဝ်း ဢူဝ်း။ တင်းဢၢႆႇထႅမ် လိူဝ်ၼၼ်ႉ တင်းတူဝ်ၼႆႉ။ ႁူဝ် ႁူဝ် တတ်းတူဝ်လႄႈ။ ဢူဝ်း တိုၵ်ႉႁၢဝ်ႈမေႃႈ ၶၼၢတ်ႈလႄႇဝႄႇၶႃႈၵေႃႈ ၼမ်ၼႃႇၼႆႉၼႃႇ။ ဢဝ်လႄႇဝႄႇၶႃႈ ဢေႇလႄႈ တၢႆလူႉလူႉ။ လႆႈၼိူဝ်ႉသီၶၢဝ်ဝႆႉ။ ဢူဝ်ႇၶေႇၶႃႈ ၶိုၼ်ႈၵႂႃႇႁေႃလၶၢင်ႈဢႃႈ။ ႁေႃၶွႆးသီလၶၢင်ႈဢႃႈ ႁေႃယၢင်ႇၼၼ်ႉၼႃႇ။ ၶိုၼ်ႈၵႂႃႇတူၺ်းဢၼ်လႂ်လႂ်ၶႃႈ။ ဢူဝ်ႈ မီးယၵ်းပႆႇ ယၵ်းႁူဝ်ၶၢတ်ႇ ထူဝ်းႁူဝ်ၶၢတ်ႇ။ လဵပ်ႈလွႆး မီးပုၼ်ႈၼၢင်းတူဝ်ၼႆႉ။ သူင်ႇၶႃႈ ပီႈႁေႃၶၢတ်ႇ။ တႅင်းၶေႃး ဢေႃႈ တႅင်းၶေႃး ဢမ်ႇလႆႈ။ လဵပ်ႈလွႆး သိင်ႇမွင်ႇတဵင်ႇဢဝ်ဝႃႈ သီႇငႄႈၵႄႇဝႃႈ။ တႅဝ်းတႆးငၢၼ်းၵႆမႃး တႆးငၢၼ်းၼိူဝ်ၼႆႉၶႃႈ။ ထၢတ်ႈသၵ်ႉသိတ်ႉယဝ်ႉ ပဵၼ်ၶီႈဢႃႈ ပဵၼ်ၶီႈလူင်ၺႃးထၢတ်ႈသၵ်ႉသိတ်ႉၼႃႇ။ ဢၢႆႈထူဝ်းႁိၼ်ႁူဝ်ၶၢတ်ႇဢိူၺ်း။ မႃးၵိူတ်ႇၵႆထူၼ်ႈ ဢူဝ်ႈ ဢၢႆႈ ၵေႃႈပဵၼ်လၢမ်းမႃးဝႃႈႁိုဝ်ဝႃႈ။ ၶိုၼ်ႈၵႂႃႇၶိုၼ်း เสียเวลาเหรอ ႁႂ်ႈဢၢႆႈၼၼ်ႉႁၼ် ၽၼ်းမၢင်မႂ်ႇ ၵမ်းပႆႇၶိုၼ်းၼႃႇ ၸွမ်းႁဝ်းတင်းၼိုင်ႈ ထမ်းငၢၼ်းၶဝ်ႈယဝ်ႉ။ ปัดกว้างเนอะ เรียบร้อยกันนะ นี่ก็ไอ้น้องเอ้ย ปีกนก ႁေႃၶွႆးသီလၵ်းၶၢင်ႈ ဢၼ်ၼႆႉ တေသႂ်ႇၵၢၵ်ႇသွင်းၼႆႉ ၵၢၵ်ႇသွင်းမီးၼႂ်းတိူၵ်ႈတၢင်းၼိူဝ်ၼႆႉ ဢၼ်ၼႃႇ မၼ်းဢၢတ်ႇတေဝၢပ်ႇမီးသၢမ်တီႈလႄႈ တေဝၢပ်ႇမၼ်းၵႂႃႇႁူးလႂ်ၵေႃႈ တႄႉၵေႃႈ ႁဝ်းတႄႉတႄႉလိူၵ်ႈဢဝ်လႃႈၼႃႇ။ ဝၢပ်ႇၵႂႃႇတီႈလဵဝ်ၵၼ်ၼေႃႈ။ ဝၢင်းဢၼ် ဝၢင်းသဝ် ဝၢပ်ႇၵႂႃႇတီႈဢၼ်ႁဝ်းၵိူတ်ႇဝႃႈၼၼ်ႉၼႃႇ။ တီႈႁဝ်းၵိူတ်ႇ တွၼ်ႈႁဝ်းလိူမ်ႈၵဵမ်းမႃး တီႈၼႆႈ တီႈ ၼႆႉဝႃႈ တီႈၼၼ်ႈလႄႈ တီႈႁဝ်းၵိူတ်ႇ တွၼ်ႈႁဝ်းလိူမ်ႈၵဵမ်းမႂ်ႇမႂ်ႇၼႃႇ။ ၸႂ်လၢတ်ႈၵိၼ်ဝဵတ်ႉဝႃႈ တႆးၵမ်ႇၼူႉမီးလၢႆဢၼ်ႁူႉ တင်းဢၢႆႈၶိူင်ႈ ဢူၺ်း မီးသွင်ဢၼ်ဝႃႈ ဝႃႈၵႂႃႇလႆႈသွင်တီႈၼႃႇ။ မီးသွင်ဢၼ် ဝႃႈၵႂႃႇလႆႈသွင်တီႈ။ မီးၼႂ်းၼႆႉ မီးတီႈဝၢတ်ႈၼႆႉ လိုမ်းတူၺ်းမႃးၵေႃႈ ၽေႃးလီငၢပ်ႈၸဝ်ႈတီႈ ၽေႃးလီငၢပ်ႈၸဝ်ႈတီႈ။ မီးသၢမ်သဝ် မီးသၢမ်သဝ်ပၼ်ဝတ်ႉ ပၢတ်ႇ ၶဝ်ႈၵႂႃႇ ၶဝ်ႈၼႆႉ လႆႈလူႉပွင်ႇလႄႈဝႃႈ၊ ၶဝ်ႈၵႂႃႇႁူႉၼႆႉ လႆႈလူႉလႄႈပွင်ႇလႄႈ။ မႃးပွင်ႇတီႈဢၢႆႈလွမ်မိူဝ်ႈ ၵဝ်လိူဝ် ၵူၼ်းၼႃႇဢၢႆႈလွမ် ဢၢႆႈဢႃႇသဝိၼ်း သိမ်းလွမ် ဢၢႆႈဢႃႇသဝိၼ်း သိမ်းလွမ် ၵူၼ်းၶႅၼ်ႇ ၸႅတ်ႈ ၶႅၼ်ႇထူၼ်ႈၼၼ်ႉၼႃႇ။ ႁိူၺ်း ႁိူၺ်း မၼ်းၵေႃႈလီလီလီ ၵၢၼ်မႃးၵႆ။ ၼႃႇ ႁဝ်းၸၵ်းတူၺ်းၶေႃးလၢႆး ပေႃးၶႅၼ်ႇၵေႃႈယဝ်ႉၼႆႉ မႃးတင်းမေႃႇၼမ်ႉ မွၵ်ႇၶွၼ်း ၶႃႈမႃးၶလိပ်ႉပူၼ်ႉၼႃႇ ၶႃႈမႃးမၢင်ႇပွတ်းၵႂၢင်ၼႃႇ ပွတ်းၵႂၢင်ယူႇတၢင်းပူၼ်ႉၼၼ်ႉ။ တဵမ်ယွတ်ႈ တဵမ်ၼိူဝ်ႉ တဵမ်တူဝ်ၵေႃႈ ဢိတ်းၵွၼ်ႇ မၼ်းၶႅၼ်ႇၼႆၼႃႇ။ ဢဝ်တွၼ်ႈတၼ်း ဢဝ်ၾႆးမၢင် ၸႂ်ႉၼိူဝ်ႉၵူၼ်းၶႅၼ်ႇ တေလႆႈႁႅင်းႁႅင်း။ ဢူဝ်း ဢဝ်ႁႅင်းလူး။ သွင်ၵမ်းဝႆႉ ဝႃႈတေတၢႆဢႃႈ။ ႁႃႉ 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 ၸႂ်ႈၼႃႇ ဢႅပ်ႇၵေႃႈ ဝိင်ႈၵေႃႈ ဝၢင်းၵႃႈၸွၵ်ႇလႄႈ။ ဢဝ် ဢမ်ႇလႆႈႁၢင်ႈၼၼ်ႉမႃး ဢဝ် ႁဝ်းပဵၼ်မႃးယဝ်ႉၼႆ ဢမ်ႇလႆႈႁၢင်ႈၼႆႉ ၼႃႈၵေႃႈလႆႈဢႃႈ လႆႈမႃးလႆႈ ဢဝ်ဝႃႈဢမ်ႇလႆႈႁၢင်ႈၼႆႉ ဢူၺ်း ၵၼ်မႃး ၵၼ်သုမ်းၵုၼ်ၸႄႈလၢတ်ႈ ၶိုၼ်းဝႃႈၵၼ် ၵႃႈတီႈၽွင်းဢၼ်ၼၼ်ႉ ၵႃႈတီႈမီးၶႃႈ မီးထႅင်ႈဢၼ် တီႈႁေႃလၶၢင်ႈ ၶႃႈမီးၵုၼ်ၸႄႈလၢတ်ႈ ႁိၼ်ဝႅတ်ႉထႅင်ႈဢၼ် ၵႃႈပိုတ်ႇထႅင်ႈတီႈ ဢၼ်ၼႃႇ တီႈဝႃႈပုၼ်ႉ ၵႃႈၵႆၼႃႇ ၽၢၼ်ႇလုမ်းမႃး သူလႃႇပုၼ်ႉၼႃႇ ၶွင်ၶႃႈ ဢၼ်ၼႃႇ တီႈငမ်းၵႃႈတီႈဝႃႈ ၶႃႈဝႃႈၵိူတ်ႇမႂ်ႇ ဢၼ်ၼၼ်ႉယဝ်ႉ ၵႃႈၽၢၼ်ႇလုမ်းမႃး သူလႃႇၼႃႇ ဢၼ်ၼၼ်ႉတီႈတင်ႈၸႂ်ၼၼ်ႉပဵၼ် ၵႃႈၵိူတ်ႇ ၵႃႈၵိူတ်ႇတီႈႁွၼ်ႈႁဝ်း တူၼ်ႈၵဵမ်းႁဝ်း ႁဝ်းမၢင်ႇဢၢႆႈဢွင်ႇသႆႈ ဢွင်ႇသႆႈ 100 ပီၼႆႉ ႁဝ်းပဵၼ်ၼႃႇ။ ဢူဝ်းႁူဝ်း ဢၼ်ၼႆႉၼေႃႈ ႁိူၺ်း လၢတ်ႈတီႈလၢတ်ႈၽွၼ်းမူတ်း။ ဢၼ်ၼႆႉပဵၼ်တၢင်းဢၼ်မႃးမၢင်ႇဢွင်ႇသႆႈ 100 ၸိင်ႇ ဢၼ်ၼၼ်ႉတႆးယဝ်ႉၵႂႃႇ ၽၢၼ်ႇလုမ်းမႃး သူလႃႇၼႃႇ။ ၵႂႃႇၵဵပ်းဢၢႆႇထႅမ်ႇ မီးဢၢႆႇထႅမ်ႇပၼ်ၵဵပ်းဢႃႈ။ ၽၢၼ်ႇလုမ်းဢသူရႃႇ ၽင်ထလၢႆ ၵႂႃႇမၢင်ႇဢၢႆႈၼၼ်ႉ ၵႂႃႇၵႄႈၶႅၼ်းဢၢႆႈၼၼ်ႉမႂ်ႇ။ သွင်ၵမ်း သၢမ်ၵမ်း ယၢဝ်းၸၢတ်ႈၼႆႉ လႆႈလၢပ်ႈ လႆႈလူင်းမႃး။ လႃႇပႆလူႉဢၼ်ယိပ်းၼႃႇ ပိဝ်ၼႃႇ။ တႃႇတူၺ်းတၢင်းၼႆႉ မီးၸဝ်ႈသွင်ၶမ်းပၼ်ၵဵဝ်ႇၼႆႉ ယၢင်ႇၼႆႉ ၸဝ်ႈသွင်ၶမ်းၼူၵ်ႉ မိူၼ်ၸိူင်ႉၼူၵ်ႉၼၼ်ႉ ဢၼ်ဢဝ်လၢပ်ႇသႂ်ႇဝႆႉတီႈၶႃၼၼ်ႉၼႃႇ ဢႅပ်ႇၸႂ်ဝႃႈ။ ႁိူၺ်း ၼႆႉယဝ်ႉ ယၢဝ်းဢႃႈ ဢတိတ်ႈ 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 တြႃး သၢႆး ယဵဝ်ႇ ဝႃႇယု ဢတိတ်ႈ လႃးသၢႆး ယဵဝ်ႇ ဝႃႇယု ၼႆၵေႃႈယဝ်ႉ။ ဢူဝ်းႁူဝ်း ယဵဝ်ႇ ဝႃႇယု လီ လီၼႄႇ လႆႈထူးလိၵ်ႈသွင်ဢၼ်ယဝ်ႉဝႃႈ။ ၼႆလူး ႁဝ်းမႃးၵိူတ်ႇၶႃႈဝႃႈ မႃးၵိူတ်ႇတီႈၼႆႈလူး တူၼ်ႈၵဵမ်းဢႃႈ။ ပူတ်ႇၶိုၼ်ႈပဵၼ်ရႃႇၸႃႇႁႅင်ႇဢႄႇလ်တဵၼ်ႇ တေႃႇႁႂ်ႈၵၢၼ်ၸီႉၼမ်းလႅၵ်ႇသလၢႆၵေႃႈတၢမ်း လႅၵ်ႇသလၢႆၵေႃႈတၢမ်း ႁပ်ႉသၢပ်ႇ ႁပ်ႉသၢပ်ႇဢဝ်ၶႃႈ။ လိူဝ်ထႅင်ႈတီႈၶႃႈ ပႆႇလႆႈၵိုတ်းၼႃႇ မီးၵုၼ်ၸႄႈလၢပ်ႈႁိၼ်ၼႃႇ မီးသွင်ဢၼ်ဝႆႉ။ ဢူဝ်ႇၶေႇ ၵႂႃႇမၢင် ၵႂႃႇၵဵပ်း မူတ်ႉၽုၵ်ႇသတႃးၼႆႉထႅင်ႈတီႈ ပဵၼ် ပဵၼ်ယၢင်ႇဢႃႈ ၼင်ႈၵၢင်ၶိုၼ်းၵွၼ်ႇ ပဵၼ်ဢၢႆႈၼၵ်ႉလႃႈႁိင်ႇသီလႅင်ဢႃႈ ပိၼ်ႇဝေးလႃးပဵၼ်ၵၢင်ၶိုၼ်းၵွၼ်ႇ။ ၽသူမ်ၼမ်ႉဢမရိတ်ႉ เพิ่มความแข็งแกร่ง แล้วก็เพิ่มศักดิ์สิทธิ์ ဢူဝ်းႁူဝ်း ဢၼ်ၼႆႉ ၶႃႈသႂ်ႇလႆႈ ၼမ်ၵၢမ်ႇလႆႈသႂ်ႇလူးၼႃႇ။ ၶၼၢတ်ႈၽလင်းထူပ်းၼႆႉၵေႃႈ ဝႆႉႁႅင်းႁူၶႃႈ လႆႈယၢမ်ႈၸႂ်ႉတူၺ်းပေႃး။ ႁႃလၢပ်ႇလီလီမႃးသႂ်ႇလီၵႂႃႇ။ ဢၼ်ႁင်းလၢပ်ႇဝႅတ်ႉၵေႃႈလႆႈမီး လၢပ်ႇဝႅတ်ႉၼႆႉ သၢင်ႈသထၢၼ်ၼမ်ႉၶႅင်ၵတ်း ဢၼ်ၼႆႉပဵၼ်လႃႇ ႁႂ်ႈသၢင်ႈ ႁၢင်ႈႁႂ်ႈလၢပ်ႇပဵၼ်ၼမ်ႉၶႅင်။ ပိၼ်ႇဝေးလႃးၵွၼ်ႇ။ ပိၼ်ႇဝေးလႃးပဵၼ်ၵၢင်ၶမ်ႈ မႆႈၶႃႈ ၼႆႉၵေႃႈ မၼ်းပိဝ်ၵႂႃႇပိဝ်မႃး တႄႉၵေႃႈ ၶဝ်ဢမ်ႇယိၼ်းလီဢႃႈၼႃႇ။ ဢေႃႈ ၼႆႉပဵၼ်ၵၢင်ၶမ်ႈဢႃႈ ဝႃႈၼႃႇ။ เตาสงครามศักดิ์สิทธิ์ ဢေႃႈ ၼၵ်းမႃးၵမ်းလဵဝ်။ ဢူဝ်ႇၶေႇ မႃးပီႈ ပေႃးမႃး ဢူဝ်ႈ ဢဝ်လိူဝ် ဢူဝ်းႁူဝ်း။ တေပဵၼ်ႁိုဝ်ဢႃႈ။ ၵလိင်ႇၶွင်ၵူၼ်းၵႃႉၼိူဝ်ႉ ၵူၼ်းၶၢႆၼိူဝ်ႉ ၵူၼ်းၵႃႉၼိူဝ်ႉ ပွၵ်ႈၵႃႉၼိူဝ်ႉ ဢဝ်ၵႂႃႇပၼ်ၼၢႆးမွၼ်ႇ တေလႆႈ မိူၼ်ယိူင်ႈတေသိုဝ်ႉလုပ်ႇလႆႈဢႃႈ။ ႁဝ်းၵေႃႈ ၶႃႈတူၺ်းပီႈႁႆႈၵွၼ်ႇ။ ပီႈႁႆႈၶမ်းဢုင်ယူႇ တေဢဝ်တီႈလႂ်သၵ်းတီႈၼၼ်ႉလႄႈ ယူႇၸိူင်ႉၼၼ်လႄႈၼႃႇ ပီႈႁႆႈဢႃႈ။ ဝၢပ်ႈဝၢပ်ႈမႃးၼႆႉ ပဵၼ်ၵႂႃႇၸွႆႈပီႈႁႆႈၶမ်းဢုင်။ ဝၢပ်ႈၵႂႃႇဝၢပ်ႈမႃးထႅင်ႈဢႃႈ ၶလိပ်ႉၼႆႉၵေႃႈ တႄႉၵေႃႈ ၶဝ်လဵင်ႉၵၢင်မူတ်းဢႃႈ။ ပၢႆႈ မၼ်းပဵၼ်ပၢႆႈၶႅၼ်ႇလၢႆ မႃၶဝ်။ ဢဝ်လၢပ်ႇၵႂႃႇဝူတ်ႈလင်ပီႈႁႆႈထႅင်ႈ ပီႈႁႆႈၶမ်းဢုင်ထႅင်ႈ။ ၶိုၼ်ႈမႃးတူၺ်း ယွၼ်းၶိုၼ်ႈတူၺ်းၼႂ်းၼႆႉၶႃႈၼေႃႈ။ ဢူဝ်ႇၶေႇ မီးႁၢင်ႈ သပၢႆးၸႂ်။ သပၢႆးတူဝ် သပၢႆးၸႂ်။ ပီႈႁႆႈၶမ်းဢုင်ယူႇ ပွတ်းလႂ်ဝႃႈ။ မႃးၼႃႈ မႃးၼႂ်းတူဝ်လႃႈ။ ဢဝ်ယၢင်ႇတၢတ်ႈၶမ်းယူႇၼႆႉ မၼ်းယႃႉဝႃႈ ဢဝ်ႁၢႆၵႂႃႇယဝ်ႉလႃႈ။ ဢၼ်ၼႆႉဝႃႈ ယၢင်ႇၶဝ်လႄႈ မႃးလႆႈမႃးၸွႆႈၼႆပေႃႈ။ ဢၼ်ၼႆႉမၼ်းပဵၼ်ၽႂ်ၼႃႇ ဢလဵၵ်ႉသၢၼ်ႇတိူဝ်ႇ ႁႂ်ႈမၢတ်ႇလဵၵ်ႉ ႁႂ်ႈတိုၵ်ႉယူႇၼႆလႃႇႁမ်ႉ။ မေႃၶၢဝ်းတၢင်းဢဝ်လႃႇႁမ်ႉ။ It's time I set off to the... Doesn't the thought just set your heart aflutter? ၼင်ႈ ဢူဝ်ႈ မႂ်ႇၵႃႈ ၼင်ႈလႄႈ လူဝ်ႇမၢင်လၢတ်ႈလၢတ်ႈၼႆ ၵႆႈမႃး ၵႆႈၶမ်ဢၼ်ၼၼ်ႉၼႃႇ လူဝ်ႇမၢင်ပွတ်းလၢတ်ႈလၢတ်ႈၼႃႇ။ ႁဵတ်းၶႂဵတ်ႉၶွင်လႅၼ်ႈၼႆႉတေႃႇၵွၼ်ႇလႄႈ ပေႃးႁဵတ်းၶႂဵတ်ႉပီႈႁႆႈမႃးလႆႈၵေႃႈ မႃးလၢတ်ႈတေႃႇၸိူဝ်းလဵၼ်ႈၵမ်း။ There you are. Shall we commence the လၢတ်ႈတေႃႇၸိူဝ်းလဵၼ်ႈၵေႃႈ ပႆႇလႆႈ။ တွင်ႈ လူဝ်ႇၵႂႃႇလၢတ်ႈတေႃႇ လူဝ်ႇၵႂႃႇဢဝ်ဢၼ်ၼၼ်ႉ ၵႂႃႇလၢတ်ႈတေႃႇၼွင်ႉၼႄႇၽေးလီး တီႈတူၵ်းၵူမ်းၼႆႉၵွၼ်ႇ။ ဢူဝ်ႈ တေမီးၵူၼ်းမႃးမၢင်ႇႁဝ်း။ တဵမ် မိူဝ်ႈၶႃႈမႃး ဝႃႈမႃးတူၵ်းၵူမ်း မႃးၺႃးတီႈၸိူင်ႉၼႆ မႂ်ႇမႂ်ႇ တူၵ်းၸႂ်ဝႃႈ လမ်ၽိတ်းယဝ်ႉ ယၢင်ႇၵဵမ်းၽီယဝ်ႉလႄႈဝႃႈ ၼႃႇ ၸၢၼ်ႇမိူဝ်ႈၼႆႉဢႃႈ မၼ်းပဵၼ်ဢၢႆႈပႂ်ႉၽၵ်းတူၵၼ်ၼၼ်ႉၼႃႇ ႁႂ်ႈႁူႉ ဢၢႆႈပဵၼ်ဢၢႆႈပႂ်ႉၽၵ်းတူ ၵႂႃႇသၵ်းႁဝ်း။ မၼ်းၶႂ်ႈၵႂႃႇႁိမ်လဵၼ်ႈသီႇလႃႇ သီႇလႃႇလပ်ႉၽၢႆႇၶႂႃႁဝ်း ဢၼ်ႁဝ်းလႆႈမႃးဢႃႈ။ ၶႃၶိင်းဢႃႈ ၶႃႁႃလဵၼ်ႈသီႇလႃႇလပ်ႉ ၶႃၶႂ်ႈၵႂႃႇႁႃ ၶိင်းၼႆႉ ယႅပ်ႇၸႂ်ၵႂႃႇမၢင်ႁဝ်းဢႃႈ။ You've received the wisdom of the Two Fingers, have you not? Then I bid you welcome. As a true member, I am known as Gideon, as a tarnished who I am accumulating. You now belong to a select group of fellows. As such, I ၶေႃႁႂ်ႈပဵၼ်ၸိူင်ႉၼၼ်။ After more great runes now, eh? Then as your fellow, allow me to divulge a little knowledge. The inheritors of the great runes, the Shard Bearers. We of the Round Table know the location of five of them, including the one you defeated. Godrick the Grafted, Lord of Stormveil. General Radahn, who fought Malenia and her rot to a standstill in the Caelid Wilds. Praetor Rykard, Lord of the Volcano Manor of Mount Gelmir. Morgott, the Grace-Given, Veiled Monarch and Lord of Leyndell. And Rennala, Queen of the Full Moon, ruler of Raya Lucaria's Academy. You'll still be after more great runes, won't you? ၵဵဝ်ႇၵပ်းလဵၼ်ႈၼၼ်ႉလႃႈ။ ဢၼ်ၼႆႉပဵၼ်ထၢမ် ၵဵဝ်ႇၵပ်းဢဵၼ်းသႃႇ။ ဢေႃႈ ၼႆႉထၢမ်ဢၼ်ဢၢႆႈၵၢမ်ႇမၢင်ႁဝ်းမိူဝ်ႈၵႆႈၼႃႇ။ ထၢမ်ဝႃႈ ဢၢႆႈၼၼ်ႉၵၢမ်ႇမၢင်ႁဝ်းႁဵတ်းသင်။ Oh, my apologies for that nasty business. Ensha got rather ahead of himself, as his master. But now, Ensha is slain and finished. ႁႂ်ႈလူဢူဝ်ႇသူတ်ႇ။ Is that potion bloody Seluvis? I suppose he's up to something again. Oh, I won't interfere. You go ahead and do what you must. The Round Table has no code to speak of. I ask you this. Are you real, or would you rather hand that? ဢဝ်ပၼ်လုင်းၼႆႉဢဝ်ၼႃႇ။ ဢဝ်မွပ်ႈဢူဝ်ႇသူတ်ႇၶွင်သႄႇလူဝိတ်ႉႁႂ်ႈလုင်းၼႆႉ။ I'll dispose of the potion myself. You go and see Seluvis, but don't give anything away. Just tell him that you tricked your mark into drinking the potion, as planned. Despite knowing next to bloody nothing, he's so far up his own arse he won't suspect a thing. His inevitable display of arrogance will certainly be a sight to behold. ဢူဝ်ႇၶေႇ။ ဢဝ်ႁိင်ႇဢၼ်ႁဝ်းၵႂႃႇဢဝ်မႃးမိူဝ်ႈၵႆႈ မႃးပၼ်ၼၢႆးမွၼ်ႇၼႆႉၵွၼ်ႇ။ ၶၢႆယၢင်ႇထႅင်ႈ ၶၢႆၵွၼ်ႈၼိူဝ်ႉသတ်းပႃႇဝႃႈ။ ဢေႃႈ ၶၢႆၵွၼ်ႈၼိူဝ်ႉသတ်းပႃႇ။ ဢူဝ်းႁူဝ်း ၶၢႆၵႃႈလိူဝ်ဝႃႈ။ ဢူဝ်းႁူဝ်း သွင်ဢၼ်ပဵၼ် 3000။ သၢင်ႈ ဢူဝ်း လူဝ်ႇသိုဝ်ႉဝႆႉၼမ်ၼမ်ၼႃႇ တေလႆႈႁဵတ်းၼိူဝ်ႉၵူၼ်းၶႅၼ်ႇ ၼိူဝ်ႉၵူၼ်းၶႅၼ်ႇ ပိူၼ်ႈၽလင်းၸူမ်တီႇဢႃႈ။ သိုဝ်ႉဝႆႉယဝ်ႉၵၼ် ၼမ်ၼမ်ယဝ်ႉၵၼ်ၼႆႉ 20 ၽၢမ်းယီႈလုၼ်ႈ ပေႃးၵႂႃႇၽၢမ်းလုၼ်ႈမႃးၼမ် ၵႂႃႇမႃးသိုဝ်ႉထႅင်ႈ။ ၼွင်ႉၼေႇၽေးလီး ယူႇတၢင်းၼႆႉၼႃႇ ဢႃႇလၢတ်ႈတွင် ယူႇတၢင်းတႂ်ႈၼၼ်ႉလႄႈ။ Ah, you. Please, leave me be. It's pathetic, I know, but I need to think. Ah, you. Please. It's pathetic, I know, but I... ၶိုၼ်းဢဝ်လွင်ႈၼေႇၽေးလီး ပဵၼ်မိူၼ်ယၢင်ႇဝႃႈ မၼ်း တေလႆႈဝႃႈ ႁိုဝ် ပဵၼ်ၼိူဝ်ႉလိူင်ႈၵဵမ်းဢႃႈ။ ဢဝ်ၵႂႃႇလၢတ်ႈၶိင်းဢူႈၶဝ်ၼႃႇ ၶိင်းၵီႇတဵၼ်ႇ ၶႃၶႂ်ႈမေႃးၵၼ်ၶႃႈ ဢူႈလုၵ်ႈဢႃႈ။ Well, I see you found another group. Wonderful. Make the journey to the capital. The Two Fingers will. You may for we. ถามสิ้นหวังของเนเฟลี ความสิ้นหวังของเนเฟลี Ah, you've already heard. Indeed. It seemed the whelp harbored suspicions, so I had no further use for her. Honestly, what's a man to do? A determined plebeian is more wicked than an Omen whore, quite frankly. I suspect that's just what the Queen wants. A dose of ambition to incite the Tarnished. โอเค ၶိုၼ်းၼႃႇ လၢတ်ႈတေႃႇၼွင်ႉၼေႇၽေးလီးမႂ်ႇ လႅၼ်ႈၵႂႃႇလႅၼ်ႈမႃးၼႆလႄႈ လႆႈၵႂႃႇမၢင်ပွတ်းႁၢင်ႈဝႃႈ ၸိူင်ႉၼႆတႄႉ ၶလိပ်ႉၼႆႉတႄႉ လႆႈၵႂႃႇမၢင်မၼ်းႁၢင်ႈဝႃႈ လႅၼ်ႈႁဵတ်းၽႃႇရၵိတ်ႉယၢင်ႇလဵဝ်ၼႃႇ။ Ah, you. Please, pathetic, I know, but I... So you know already, do you? Right. It's true. My father cast me out for indulging my emotions, forgetting the mission. Punishment for offing his pawns. Father, rather, Lord Gideon has offered me guidance all my life. I would have done anything for him, to place him on the throne of Elden Lord. And yet I, though it was not my intent, I betrayed him. And I can no longer trust in Father. To think he'd order his men to enact such tragedy. Where is the justice he purports in that? He once told me that if he became Elden Lord, he would never allow the downtrodden to be cheated ever again. Was he simply lying to me? No, no, no. How could I say that? Father has always given me his guidance. And now, I've lost it. Is that ash? I can smell the ancient storm in it. My thanks. I'll gladly take it. I'm not like Roderika. I don't feel the presence of spirits, let alone see them. Still, this ash, it reminds me of my first hawk. Thank you. In this ash, it reminds me of my first hawk. โอเค ယဝ်ႉ ယင်းလၢတ်ႈတီႈ ဢၼ်ၶႃႈၵႂႃႇၵဵပ်းမႃးတီႈမိူဝ်ႈၵႆႈယဝ်ႉဝႃႈ ၼေႃႈ။ ၶႃႈၵႂႃႇၵဵပ်းမႃးတီႈ တီႈၶႃႈဝႃႈၵႂႃႇမိူဝ်ႈၵႆႈၼႃႇ ဝႃႈပႆႇၶိုၼ်းၵႂႃႇထၢင်ႇမႂ်ႇလႄႈ ယွင်ႇတေပႃးႁၢႆ ပေႃးႁၢႆၵႂႃႇ ဢဝ်တေၵႂႃႇယူႇတီႈ ပရႃသၢတ်ႇသတွင်းဝိဝ်းၼႃႇ။ ၼႃႇ တူၺ်းထႅင်ႈၵမ်းၼႃႇ သုမ်းၶၢဝ်းယၢမ်းဢိတ်း လႅၼ်ႈၵႂႃႇလႅၼ်ႈမႃး ဢူဝ်ႈ ပႆႇႁၢႆ။ In this ash, I can smell the ancient storm. It reminds me of my first hawk. In this ash, it reminds me of ပဵၼ်ႁိုဝ်ဝႃႈ ဝၢပ်ႈၵႂႃႇတူၺ်း ပရသၢတ်ႇသတွင်းဝိဝ်းလႆႈလူး မၼ်း ပွၵ်ႈသင်ႁဵတ်းၽႃႉ ဢၢႆႈပွၵ်ႈၵေႃႈ တိုၵ်ႉယူႇၼႆလႃႇဝႃႈ၊ ဢၢႆႈပွၵ်ႈၵေႃႈ ဢမ်ႇဝႃႈပၼ်ၼႃႇဝႃႈ။ ၵွတ်ႇတေႃႇၵေႃႈယူႇ။ ၼႂ်းၽႄႈလီႇလူး တေမႃးႁဵတ်း ၶုၼ်ႁေႃၶမ်းပရသၢတ်ႇၼႆႉဢႃႈ၊ ၼၢင်းႁေႃၶမ်း။ Now I can, can't I? ၼၢင်းႁေႃၶမ်းမႂ်ႇ။ ၼႆႉၵေႃႈ ပႆႇႁၢႆ လူဝ်ႇမီးယၢင်ႇမႃးႁဵတ်းၶိုၼ်းထႅင်ႈယဝ်ႉ။ ဢူဝ်းႁူဝ်း တၢင်ႇပွင်ႇၵႆမႃးလႃႈ တေလႆႈၼမ်ၼႃႇဝႃႈ တေလႆႈယၢင်ႇဢႃႈ တေလႆႈၸူဝ်ႈမွင်းဢႃႈဝႃႈ။ လႅၼ်ႈႁဵတ်းၽႃႇရၵိတ်ႉယၢင်ႇလဵဝ်မႃး လႆႈၵႂႃႇလႂ် လႆႈၵႂႃႇမၢင်ႁင်း။ Boc the seamster, at your service, ma. Ready to make. Oh, please do be safe. ပွၵ်ႉ ပွၵ်ႉ လိူဝ်ထႅင်ႈတၢင်းၶႃႈ မႃးလႆႈဢွၼ်ၵၢင်မိူဝ်းၵၼ်ၼႃႇ။ တၢင်းတႂ်ႈၼႆႉ ပဵၼ်တေမီးလူႉမႅင်းၵပုၼ်းပၼ်ဢၼ်ၼၼ်ႉၼႃႇ။ ဢူဝ်ႇၶေႇ ၵႂႃႇတၢင်းတႂ်ႈမိူဝ်းၵၼ်ၼႆႉၵေႃႈ ဢဝ်လူႉၵေႃႈ တတ်းၶလိပ်ႉဝႆႉယဝ်ႉၼေႃႈ။ တေလႆႈၸႂ်မွင်း ပဵၼ်ၽႃႇရၵိတ်ႉၼႃႇ မိတ်ႉၼႄႇၽႄႇလီႇ တေႁဵတ်းလႆႈၵႂႃႇထႅင်ႈၼႃႇ။ ၵမ်းပႆႇႁူႉလၢႆးႁဵတ်းၼႆႉ ပေႃးႁူႉလၢႆးႁဵတ်း လႆႈမႃးဢွၼ်မႃးႁဵတ်းၼႃႇ။ ပေႃးၽႂ်ၶၢၼ်ႉတူၺ်း ႁူႉဝႃႈ တေၵႂႃႇတၢင်းလႂ် မၼ်းထတ်းတၢမ်းတၢမ်းၵၼ်ၵေႃႈ ဝႃႈၼႆ ၶႃႈလႆႈႁဵတ်း ၶႃႈလႆႈႁဵတ်းၶလိပ်ႉသွၼ်ၼေႃႈ ဝႃႈႁဵတ်းၽႃႇရၵိတ်ႉၶွင်ၵေႃႉၼၼ်ႉၵေႃႉၼႆႉ ႁဵတ်းႁႂ်ႈ ႁဵတ်းၶလိပ်ႉႁႂ်ႈတွင်းပေႃးယဝ်ႉ တွင်းပေႃးလႆႈၶွင် ဝႆႉၼႆၵွၼ်ႇၼႃႇ။ ဢၼ်ၼႆႉလႆႈလဵၼ်ႈၵႂႃႇၸွမ်းၼႆၵွၼ်ႇ၊ လဵၼ်ႈၵႂႃႇၸွမ်းမီးၸွမ်းၵိူတ်ႇၵွၼ်ႇ။ ဝႆႉၼႆၶႃႈ တေႁဵတ်းၶလိပ်ႉသွၼ်။ ၺႃးၼႆႉ ဢဝ်လၢတ်ႈတေႃႇၼႆႉ ဢဝ်ၶိုၼ်းၵႂႃႇၺႃးတီႈလႂ်ထႅင်ႈၼႆ။ ပၢပ်ႇ ၼႆႉလူး ဢၼ်ပဵၼ်လူႉမႅင်းၵပုၼ်းၶႃႈဝႃႈ။ လူႉမႅင်းၵပုၼ်း မႅင်းၵပုၼ်း။ လႆႈမႃးႁူဝ် လႆႈၵိုၼ်းၵၢင်မႃး ဢူဝ်းႁူဝ်း ဢူဝ်းႁူဝ်း ၶိင်းၼၢင်းၼိုင်ႈ ဢလူဝ်း ဢၢႆႈႁၢင်ႈဝဵတ်ႉမႃးၵႆလိူဝ်။ ဢူဝ်း လႆႈၶူင်းႁၢင်ႈလူးၼေႃႈႁေး ၵၢမ်ႇလီထူၼ်ႈ။ မွၵ်ႇၵေႃႈ ၽၵ်းထွင် လႆႈမွၵ်ႇၵေႃႈ မၢၵ်ႇႁူဝ်မၢၵ်ႇပၵ်း လႆႈမၢၵ်ႇႁူဝ်မၢၵ်ႇပၵ်းမႃး။ ႁိူၺ်း ႁိူၺ်း မႅင်ႇဢိူၺ်း။ ဢူဝ်ႇၶေႇၶႃႈ တတ်းၶလိပ်ႉဝႆႉၼႆႉၵွၼ်ႇ လႆႈၸူဝ်ႈမွင်းဝႃႈ။ ၶလိပ်ႉၶႂ်ႈလဵၼ်ႈတေႃႇလႆႈၶႃႈ လႆႈၵေႃႈဢဝ် ၵေႃႈလုၼ်းၶႂ်ႈၵေႃႈ ဢွၼ်ၵၼ်ထႅင်ႈ တၢင်ႇတီႈတၢင်ႇတၢင်း။ ၶလိပ်ႉၼႆႉ ၵူႈႁဵတ်းၽႃႇရၵိတ်ႉၵေႃႈ ဢမ်ႇပေႃးၵဵဝ်ႇၶႃႈၼႃႇ ၵူႈလဵၼ်ႈႁဵတ်းၽႃႇရၵိတ်ႉၵေႃႈ ဢူဝ်ႇၶေႇ မႂ်ႇသုင်ၶႃႈ ပၢႆႉပၢႆး။